မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ႁွင်ႈပွႆႇသဵင်ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ထူပ်းၵၼ်မိူဝ်ႈၼႆႉၶႃႈ ပဵၼ်ဝၼ်းသုၵ်း ဝၼ်းထီႉ 13 လိူၼ်ထူၼ်ႈ 3 ပီ 2020။ ထူပ်းၵၼ်တင်းၶႃႈ သၢႆမွၵ်ႇႁွမ်ၶႃႈ။ မိူဝ်ႈၼႆႉ လႆႈႁၢင်ႈႁႅၼ်းၶၢဝ်ႇ တီႈတေမႃးပိုၼ်ၽၢဝ်ႇပၼ်ပီႈၼွင်ႉႁဝ်းၶႃႈ။ သဵင်ၵွင်ႈတႅၵ်ႇ ပွတ်းမိူင်းမိတ်ႈ ၵူၼ်းပၢႆႈၽေးသိုၵ်း မီးမွၵ်ႈ 200 ဝႃႈၼႆ။ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈလႄႈ တပ်ႉသိုၵ်းတဢၢင်း TNLA ပိုတ်းယိုဝ်းၵၼ် ၼႂ်းၸႄႈဝဵင်းမိူင်းမိတ်ႈလႄႈ ၵူၼ်းမိူင်းပၢႆႈၽေးသိုၵ်း မီးမွၵ်ႈ 200 ဝႃႈၸိူင်ႉၼႆ။ ပၢင်တိုၵ်းၼႆႉ ပဵၼ်ဝႆႉ ဝၼ်းထီႉ 10 လိူၼ်ထူၼ်ႈ 3 ပီ 2020 တီႈႁိမ်းဝၢၼ်ႈသူၺ်ႇၺွင်ႇပိၼ်ႇ တပ်ႉသိုၵ်းလူင်ပွင်ၸိုင်ႈ တႂ်ႈတပ်ႉပျူႇႁႃႇမိူင်းမိတ်ႈ လတ်းၵႂႃႇဢမ်ႇပေႃးႁိုင် လႆႈငိၼ်းသဵင်ပၢင်တိုၵ်းလႄႈ ၵူၼ်းဝၢၼ်ႈတူၵ်းၸႂ်ဝႃႈၼႆ။ တပ်ႉသိုၵ်းတဢၢင်း ထွႆဢွၵ်ႇပၼ်ယဝ်ႉသေတႃႉ တပ်ႉသိုၵ်းလူင်ပွင်ၸိုင်ႈ တိုၵ်ႉသိုပ်ႇထႅမ်ႁႅင်းသိုၵ်းၶိုၼ်ႈယူႇၵူႈဝၼ်းလႄႈ တေႃႇထိုင်ဝၼ်းမိူဝ်ႈၼႆႉ ၵူၼ်းဝၢၼ်ႈဢမ်ႇပႆႇႁတ်းပွၵ်ႈႁိူၼ်းယေး ယၢပ်ႇၽိုတ်ႇလွင်ႈတီႈယူႇတၼ်းသဝ်းလႄႈ ၶဝ်ႈၼမ်ႉတၢင်းၵိၼ် ဝႃႈၸိူင်ႉၼင်ႇၼႆ။ ၶၢဝ်ႇႁူဝ်ၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ shannews.org ၸုမ်းၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵတ်းယဵၼ်ၵၼ်ၵူႈၵေႃႉသေၵမ်း။ မႂ်ႇသုင်ၶႃႈ။